ႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ မိူင်းတေၵတ်းယဵၼ် ဢမ်ႇၵတ်းယဵၼ် ယူႇတီႈၶုၼ်မိူင်းမေႃပွင် ၼႆၼၼ်ႉၶႃႈဢေႃႈ။ ၸိုင်ႈမိူင်းၼိုင်ႈလုၵ်ႈၼႆႉ ပေႃးဢမ်ႇမီးလွင်ႈငမ်းယဵၼ် ပေႃးဝၢၼ်ႈမိူင်းဢမ်ႇၼိမ်တဵင်ႈတႄႉ တႃႇႁႂ်ႈဝၢၼ်ႈမိူင်းတေၶိုၼ်ႈယႂ်ႇမႂ်ႇသုင်ၼၼ်ႉ တေထိူင်း တေတူၵ်းလႃႈတူၵ်းလိုၼ်းလိူဝ်သေ မိူင်းဢၼ်ၵတ်းယဵၼ်ၼိမ်တဵင်ႈ။ ယွၼ်ႉၼၼ် မိူင်းၼိုင်ႈလုၵ်ႈၼၼ်ႉ သင်မီးၶုၼ်လိူင်း ၶုၼ်ႁၢၼ် ပုၼ်ႈသုၼ်ႇတူဝ်ၼမ် မီးၶုၼ်ဢၼ်မေႃသၢင်ႈလွင်ႈတႅၵ်ႇယၢႆႈၸိူဝ်းၼၼ်ႉၸိုင် ယိင်ႈၶႅၼ်းတေႁဵတ်းႁႂ်ႈၸိုင်ႈမိူင်းတူၵ်းလုၵ်းတူၵ်းလဝ်ႈၼႆယူႇ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးတူၺ်းမိူင်းဢၼ်ၶိုၼ်ႈယႂ်ႇၵမ်ႈၼမ် မီးလူင်ပွင်ၸိုင်ႈ ဢၼ်ဢမ်ႇၵိၼ်သူးၵိၼ်လၢပ်ႈ မီးလူင်ပွင်ၸိုင်ႈမိူင်းဢၼ်ၸွမ်းပၵ်းၸွမ်းပိူင်ၼမ် ဢဝ်သဵင်ၵၢင်ၸႂ်ၵူၼ်းမိူင်းပဵၼ်ယႂ်ႇၼႆၸိူဝ်းၼႆႉ မိူင်းႁူမ်ႈတုမ်မၢၼ်ႈတႄႉ တင်ႈတႄႇလွတ်ႈတႂ်ႈမိုဝ်းဢင်းၵိတ်ႉမႃး ၶၢဝ်းတၢင်းၸမ် 80 ပီ ယႃႇဝႃႈတေမီးလွင်ႈၶိုပ်ႈၼႃႈ သမ်ႉၶႅၼ်းႁူၼ်လင်ၵႂႃႇတိၵ်းတိၵ်း ဢဝ်ၵူၼ်းဝၢၼ်ႈၵူၼ်းမိူင်းတူၵ်းယေႃႈတူၵ်းတႅမ်ႇၸွမ်းၵၢၼ်ဝၢၼ်ႈၵၢၼ်မိူင်း။ တႃႇမိူင်းတေၶိုၼ်ႈယႂ်ႇၼၼ်ႉ လွင်ႈငမ်းယဵၼ်ပဵၼ်ငဝ်ႈႁၢၵ်ႈလၵ်းတေႃမၼ်းၼႆ ၽူႈမီးတၢင်းႁူႉၶဝ် ၵႆႉတူၵ်းလၢတ်ႈၵၼ်ယူႇသေတႃႉ မိူၼ်ၼင်ႇၼႂ်းမိူင်းမၢၼ်ႈၵေႃႈ ယင်းမီးၸုမ်းဢၼ်တူင်ႉၼိုင်တႃႇလွင်ႈငမ်းယဵၼ်မႃး ၼပ်ႉႁူဝ်သိပ်းပီမၼ်းသေတႃႉ ဝၢႆးမိၼ်းဢွင်ႇလၢႆႇ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်းယဝ်ႉ တေႃႇတႄႇတႅင်ႇၸိုဝ်ႈမၼ်းလၢႆလၢႆ ၵၢၼ်သင်ဢမ်ႇပဵၼ်တႄႉတႄႉဝႃႈဝႃႈ။ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈၼႂ်းပၢင်ၵုမ်ၸုမ်းလူင်ပွင်ၸိုင်ႈ ဢၼ်ၸတ်းႁဵတ်းတီႈၼေႇပျီႇတေႃႇ ဝၼ်းထီႉ 27 လိူၼ်မေႇၼႆႉဝႃႈ ၼႂ်းၶၢဝ်းတၢင်း 5 ပီၼႆႉ တေဢၢၼ်းၶတ်းၸႂ်ႁဵတ်းႁႂ်ႈလႆႈလွင်ႈငမ်းယဵၼ်။ ဝူင်ႈဝၢင်းၼႆႉ လႆႈမွၵ်ႇႁွင်ႉတႃႇဢုပ်ႇၵုမ်လွင်ႈငမ်းယဵၼ်ဝႆႉ ၼႂ်းၶၢဝ်းတၢင်းၽႅၼ်ၵၢၼ် 100 ဝၼ်း မီးလွင်ႈဢုပ်ႇၵုမ်ၵၼ်တင်းၽူႈမီးပုၼ်ႈၽွၼ်း ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO ၵမ်ႈၽွင်ႈဝႆႉယူႇဝႃႈၼႆ။ လွင်ႈတူင်ႉၼိုင်ၸိူဝ်းၼႆႉၵေႃႈ ၸွင်ႇသိုၵ်းမၢၼ်ႈမီးၸႂ်ၶႂ်ႈႁႂ်ႈပဵၼ်တႄႉ ၸွင်ႇသမ်ႉမီးၸေႇတၼႃႇၼိူဝ်ၵူၼ်းမိူင်းတႄႉ သင်မိူင်းႁိမ်းႁွမ်းၸိူဝ်းဢဵၼ်ႁႅင်းယႂ်ႇ မိပ်ႇဢီးလႄႈ ၸတ်းႁဵတ်းၽႅၼ်ၵၢၼ်ၸိူဝ်းၼႆႉၵူၺ်းတႄႉ မိူၼ်တၢင်းၽၢမ်းတႃၵူၼ်းမိူင်းၵူၺ်းၼႆ ၵူၼ်းၼုမ်ႇလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈလၢတ်ႈ။ ၼႂ်းလိူၼ်မၢတ်ႉၶျ်ပူၼ်ႉမႃးၼႆႉ သိုၵ်းမၢၼ်ႈႁွင်ႉဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပႃႇတီႇၵၢၼ်မိူင်းၵမ်ႈၽွင်ႈ ၶဝ်ႈႁူမ်ႈပၢင်ဢုပ်ႇဢူဝ်းလွင်ႈငမ်းယဵၼ်တီႈၼေႇပျီႇတေႃႇ။ သိုၵ်းမၢၼ်ႈပဵၼ်ၾၢႆႇဢွၼ်ႁူဝ်သေ ၸတ်းႁဵတ်းၵႂႃႇႁိုင် 3 ဝၼ်း။ ႁူဝ်ပဝ်ႈၶေႃႇမတီႇ ဢုပ်ႇဢူဝ်းလွင်ႈငမ်းယဵၼ်ၶွင်ၸုမ်းသိုၵ်းမၢၼ်ႈ NSPNC သမ်ႉ ပဵၼ်ၵႅမ်ၸွမ်သိုၵ်းလူင် ယႃႇပေႉ ဢွၼ်ႁူဝ်ဢုပ်ႇဢူဝ်းၵႂႃႇ။ ဢိင်ၼိူဝ်လွင်ႈၼႆႉ ႁိူၼ်းၵႃယၢင်း ၽူႈထတ်းသၢင်ၵၢၼ်မိူင်းတႄႉ ယၢမ်ႈလၢတ်ႈဝႃႈ ပတိၶၢတ်ႈမိူင်းႁဝ်းၼႆႉ ၶႂ်ႈငၢႆႈငၢႆႈၵၼ်တင်းပိူင်ၾၢင်တီႈ ၶေႃႇလမ်ႇပီႇယႃႇ ၾီႇလိပ်ႉပိၼ်း ၼီႇပေႃး ၸိူဝ်းၼႆႉၼႆ ႁူႉထိုင်ၵၼ်ယူႇလႄႈ တေလႆႈယိူင်ႈတူၺ်းလၢႆးၶဝ်ၵႄႈၶႆယူႇၽွင်ႈ။ ဢွၼ်တၢင်းသုတ်းၵေႃႈ လူဝ်ႇလႆႈလူတ်းယွၼ်ႇလွင်ႈပိုတ်ႇတိုၵ်းႁဵတ်းႁၢႆႉၼၼ်ႉယဝ်ႉ။ ၾၢႆႇတပ်ႉသိုၵ်း လီလႆႈၵိုတ်းယိုတ်းလွင်ႈပွႆႇမၢၵ်ႇတႅၵ်ႇသႂ်ႇၼၼ်ႉဢွၼ်တၢင်း။ ၵွၼ်ႇပႆႇၵိုတ်းတိုၵ်းလႆႈတူဝ်ႈမိူင်းၼႆႉ လီလႆႈတႄႇၵိုတ်းၵႂႃႇၸွမ်းၼႃႈလိၼ်ဢၼ်လႂ်ဢၼ်ၼၼ်ႉ ယဝ်ႉၸင်ႇသိုပ်ႇၶိုင်လွင်ႈပိၼ်ႇပၢႆႇယုမ်ႇယမ်ၵၼ် ၸိူင်ႉၼင်ႇပွႆႇလွတ်ႈပၼ် ၸိူဝ်းၵူၼ်းၵၢၼ်မိူင်း လူတ်းယွၼ်ႇပၼ်လွင်ႈၵူၼ်းတေႃႇၵူၼ်းၸွႆႈထႅမ်ၵၼ် ယဝ်ႉၸင်ႇမႃးမၵ်းမၼ်ႈၼႃႈလိၼ်ဢၼ်တေဢမ်ႇပၼ်ပဵၼ်ပၢင်တိုၵ်းသေ ၶိုင်ႁႃဢုပ်ႇၵုမ်ၵၼ်။ မိူဝ်ႈမႃးဢုပ်ႇၵၼ်ၼႆႉၵေႃႈ တေဢမ်ႇလႆႈပဵၼ်လၢႆးၵၢၼ် NSPNC ၾၢႆႇလဵဝ်လုမ်းလုမ်း။ ၵူႈၸုမ်းၸၢဝ်းတၵ်းလႆႈၶဝ်ႈႁူမ်ႈပၢႆးဢေႃႈ။ ဢမ်ႇၵွမ်ႉၵူၺ်း NUG EAOs PDFs ၸိူဝ်းၼႆႉသေ တေလႆႈမွၵ်ႇႁွင်ႉပႃးၸုမ်းပွင်ၵၢၼ် တူင်ႇဝူင်းၵူၼ်းတင်းလၢႆၵွၼ်ႇ။ ထႃႈဢမ်ႇႁွင်ႉပႃးသေၸုမ်းၸုမ်း ဢၼ်ၵိုင်ႇလႆႈပႃးၼၼ်ႉၸိုင် ၸၢင်ႈပဵၼ်မႃးၸုမ်းယုင်ႈယႃႉၵဝ်းဢူၼ်ထႅင်ႈယဝ်ႉဝႃႈၼႆ။ သိုပ်ႇလၢတ်ႈဝႃႈ NSPNC ၼႆႉ ပဵၼ်သၢႆသိုပ်ႇ UPDJC JMC ဢၼ်ၽွတ်ႈမႃးလူၺ်ႈလၢႆးၵၢၼ် NCA ၼၼ်ႉၵူၺ်း လႄႈ တိုၼ်းတေႁဵတ်းၸွမ်းပၵ်းၵဝ်ႇပိူင်ၵဝ်ႇ ဢၼ်တေလၢၵ်ႈၶဝ်ႈတႂ်ႈလၵ်းမိူင်း 2008 ဢမ်ႇႁၢင်ႉ။ တီႈတႄႉၸိုင် NCA ၼႆႉ ဢမ်ႇၵဵဝ်ႇတင်းလၵ်းမိူင်း 2008။ ထႃႈဢမ်ႇလႅၵ်ႈၸၢႆးၸိူင်းသေ သမ်ႉတေၵႃႈၸွမ်းလွၵ်းၸိူင်းၵဝ်ႇၵဝ်ႇယူႇတႄႉ ႁူႉထူပ်းၺႃးလွင်ႈငမ်းယဵၼ်ပွမ်ထႅင်ႈ မိူၼ်ပၢၼ်ပူၼ်ႉမႃးၵူၺ်း ဢွၼ်ႁၼ်ထိုင်ၼင်ႇၼႆ။ မိူင်းႁူမ်ႈတုမ်မၢၼ်ႈၼႆႉ ဢိင်ၼိူဝ်ၵၢၼ်မိူင်းဢမ်ႇၼိမ်သေ ၸုမ်းယိပ်းၵွင်ႈၵၢင်ႇၵေႃႈ ၼမ်ၶိုၼ်ႈမႃးလႄႈ ၼႂ်းၵႄႈၼၼ်ႉၵူၺ်း ၸုမ်းယိပ်းၵွင်ႈၵၢင်ႇၼင်ႇၵၼ် သမ်ႉၶိုၼ်းတိုၵ်းတေႃးၵၼ်ၶိုၼ်း။ ၵူၼ်းမိူင်းယၢၼ်လွင်ႈငမ်းယဵၼ်ၵႂႃႇထိုင်ဝၼ်းမိူဝ်ႈၼႆႉ။ မိူဝ်ႈၸုမ်းလုၵ်ႉၽိုၼ်ႉႁိုၼ်ႁၢဝ် ၸုမ်းယိပ်းၵွင်ႈၵၢင်ႇလူၼ်ႉလိူဝ်ယူႇၼႂ်းမိူင်းၼႆႉ ယႃႇဝႃႈလူင်ပွင်ၸိုင်ႈဢၼ်မိၼ်းဢွင်ႇလၢႆႇသၢင်ႈမႃး တေၵုမ်းမိူင်းလႆႈ သမ်ႉပႆႇသၢင်ႈလွင်ႈတႅၵ်ႇယၢႆႈၼႆ ၽူႈတူင်ႉၼိုင်ၼႂ်းၶၵ်ႉၵၢၼ်လွင်ႈငမ်းယဵၼ်ၵေႃႉၼိုင်ႈ လၢတ်ႈၼင်ႇၼႆ။ ပေႃးဝႃႈၸွမ်ၸိုင်ႈ မိတ်ႉသတႃႇထရမ်ႉ လႆႈမႃးႁပ်ႉတၼ်းႁိူင်း ဢူးမိၼ်းဢွင်ႇလၢႆႇ လႆႈမႃးႁပ်ႉတၼ်းႁိူင်းၼႆၵေႃႈ ၶေႃႈၵႂၢမ်းဢွၼ်တၢင်းသုတ်း ဢၼ်ၶဝ်လၢတ်ႈၼႆႉ လၢတ်ႈတွၼ်ႈတႃႇၵူၼ်းမိူင်းႁဝ်း ၽွမ်ႉႁူမ်ႈၸႂ်ယိုတ်းၼႃႇ လၢတ်ႈလွင်ႈၽၢႆႇသၢင်ႇၶတ်းၶဝ်ၼၼ်ႉ လီၼၼ်ႉၵမ်းလဵဝ် ဢဝ်ၼႆႉႁႂ်ႈမၼ်းၵမ်းလဵဝ်။ သင်ၶႂ်ႈႁႂ်ႈၸုမ်းၼိုင်ႈလႄႈၸုမ်းၼိုင်ႈ ၶဝ်ႈႁႃၵၼ်လႆႈၵေႃႈ ၵူၼ်းဢၼ်ၶိုၼ်ႈပဵၼ်ၶုၼ်ၼႆႉ တၵ်းလူဝ်ႇမေႃလၢတ်ႈမေႃၸႃ ႁႂ်ႈထုၵ်ႇမေႃၽေႃးၵႂၢမ်းၵၼ်။ မိူဝ်ႈ 1960 ၼၼ်ႉ သမ်ႉပေႃးမီးတွၼ်ႈသွၼ်မႃးယဝ်ႉၵမ်းၼိုင်ႈ။ ယွၼ်ႉသိုၵ်းမၢၼ်ႈၼႄဝႃႈ ပၢင်လိူၵ်ႈတင်ႈဢမ်ႇပဵၼ်ထမ်းၼႆလႄႈ မီးပၼ်ႁႃၵၢၼ်မိူင်းမႃးယဝ်ႉၵမ်းၼိုင်ႈ ႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇမႃး။ ၸွမ်းၼင်ႇၽူႈလဵပ်ႈႁဵၼ်းၵၢၼ်မိူင်းၵမ်ႈၼမ်ႁၼ်တႄႉ ဢၼ်မိူင်းႁူမ်ႈတုမ်ဢမ်ႇၵတ်းယဵၼ်မႃးသေပွၵ်ႈၼႆႉ ပဵၼ်ယွၼ်ႉဢမ်ႇၸွမ်းပိူင်လိၵ်ႈႁူမ်ႈမၢႆပၢင်လူင်၊ ပဵၼ်ယွၼ်ႉသိုၵ်းၸုမ်းယိပ်းၵွင်ႈၵၢင်ႇၵမ်ႈၼမ်ယွင်ႈဢႃႇၼႃႇ၊ လွင်ႈၶိုၼ်ႈယႂ်ႇမူၼ်းလႅင်းဢမ်ႇတူဝ်ႈထိုင်ပတ်းပိုၼ်ႉၸိုင်ႈမိူင်း၊ လွင်ႈယႃႉတဝ်ႇဢဝ်ၶၢႆၶူဝ်းငဝ်ႈတိုၼ်းသေ ဢမ်ႇမႅင်ႇၸႅၵ်ႇၽၼ်းတၢင်ႇငိုၼ်းတွင်းႁႂ်ႈၽဵင်ႇပဵင်းၼႆၸိူဝ်းၼႆႉ။ ပေႃးဝႃႈဝၢၼ်ႈမိူင်းဢမ်ႇၵတ်းယဵၼ်ၵေႃႈ တႃႇပူၵ်းပွင်ၵူႈၾၢႆႇၾၢႆႇ တူၵ်းလႃႈတူၵ်းလိူၼ်း ပႃးၸဵမ်ပၢႆးပိင်ႇၺႃႇ ပၢႆးယူႇလီ လွင်ႈလူဝ်ႇၵူၼ်းမိူင်းၵူႈပိူင်ပိူင် မိူၼ်ၼင်ႇ သဵၼ်ႈတၢင်း ၶူဝ် တီႈယူႇသဝ်း ႁူင်းႁဵၼ်း ႁူင်းယႃ ၸိူဝ်းၼႆႉၵေႃႈ ဢမ်ႇထႅမ်ပၼ်လႆႈတဵမ်ထူၼ်ႈ လႄႈ ပႃးတင်းပၵ်းပိူင်ဢမ်ႇၵႅၼ်ႇၶႅင် ၵူၼ်းမိူင်းလႆႈၸူမ်ယူႇၼႂ်းလွင်ႈၵူဝ်ႁႄ ဢၼ်ဢမ်ႇပိုတ်ႇပၢင်ႇ ႁဵတ်းႁႂ်ႈၵူၼ်းမိူင်းဢမ်ႇမီးတၢင်းႁူႉသေဢမ်ႇၵႃး မေႃပႅင်းၸင်းၵၼ် မေႃသၢင်ႈတူင်ႇၵူၼ်းၵေႃႇၵၢၼ်ႁၢႆႉမႃး ၸဵမ်ၸိူဝ်းၼႆႉ။ မိူင်းဢၼ်ဢမ်ႇမီးလွင်ႈငမ်းယဵၼ်ၼႆႉ ငၢႆးမိူၼ်ႁိူၼ်းၼိုင်ႈလင် ဢၼ်သၢင်ႈယူႇၼိူဝ်သၢႆး ၵူၼ်ႇငၢႆႈပင်းငၢႆႈ။ ဝၢၼ်ႈမိူင်းၵေႃႈ သင်ဢမ်ႇမီးပၵ်းပိူင်ဢၼ်ၵႅၼ်ႇၶႅင်ၼႅၼ်ႈၼႃၸိုင် ၸၢင်ႈလူမ်ႉၸူမ်ႁၢႆၵႂႃႇ ထိုင်တီႈဢမ်ႇႁၼ်တၢင်းဢွၵ်ႇပၼ်ႁႃလႆႈ။ ၵူၺ်းၵႃႈ လုၵ်ႉတီႈမိူင်းသုၵ်ႉ တေၶိုၼ်းပဵၼ်မိူင်းၼိမ်တဵင်ႈၼၼ်ႉတႄႉ ၵႃႈလႆႈၸႂ်ႉၶၢဝ်းယၢမ်း တေၶုတ်းၼမ်ႉမေႃႇၵမ်းလဵဝ် ႁႂ်ႈလႆႈၵိၼ်ၼမ်ႉသႂ်ၵမ်းလဵဝ်ဢမ်ႇလႆႈ တႄႇဢဝ်ၼႆႉၵႂႃႇ ႁႂ်ႈၶႆႈၸႂ်ဝူၼ်ႉပႃးလွင်ႈၸိူဝ်းၼႆႉၵႂႃႇယူႇၼႆ ဢႃႇၸၢၼ်ႇၶိုၼ်းၸႂ်ၸႂ်ယဵၼ် လၢတ်ႈၼင်ႇၼႆ။ ၸႃးၽႅၼ်ႉ ၸၢင်ႈႁဵတ်းႁႂ်ႈၸၢတ်ႈပၢၼ်လုၵ်ႈလၢင်းၸဝ်ႈၵဝ်ႇတူၵ်းၵိၼ်း သုမ်းသုၼ်ႇလႆႈပၢၼ်ၵူၼ်းၼုမ်ႇ ဢၼ်ဢမ်ႇၸၢင်ႈႁူၼ်လင်ၶၢဝ်းယၢမ်းၶိုၼ်းလႆႈ။ ၵွပ်ႈၼႆ တႃလမ်ယႃႇဝူၼ်ႉႁၼ်ငိုၼ်းၽိူၵ်ႇ တႃလိူၵ်ႇယႃႇဝူၼ်ႉႁၼ်ငိုၼ်းသႃးလၢႆလၢႆၵူၺ်း။ ၶတ်းၸႂ်ဝူၼ်ႉသွၼ်ပၼ်ပႃးသၢႆၸႂ်ၼေႃႇတႅၼ်းၶိူဝ်းၸဝ်ႈၵဝ်ႇ ဢၼ်တေလႆႈတေႃႇသူႈၸၢတ်ႈပၢၼ် သိုပ်ႇၶီႈၵႂႃႇမိူဝ်းၼႃႈၼၼ်ႉထႅင်ႈသေၵမ်း။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ႉယၢၼ်ၽေးၾႃႉၽႃႇသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ တီႈၵူၼ်းမိူင်းတႆးႁဝ်း လႄႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈ မႃးသၢင်ႈသဝ်း ႁဵတ်းမႃးႁႃၵိၼ် တႃႇၽဝၸၢတ်ႈပၢၼ်ၸဝ်ႈၵဝ်ႇ တေလီၶိုၼ်ႈၼႆႉ မီးယိူင်းဢၢၼ်းသေလႄႈ ၽၢတ်ႇဝၢၼ်ႈယၢၼ်မိူင်းမႃး တူၵ်းယူႇၼႂ်းမိူင်းထႆးၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၽၢႆႇတၢင်းမိူင်းထႆးၶဝ် ပၢႆးမၢၵ်ႈမီးၶဝ် လႆႈဝႃႈတူၵ်းႁႅင်းတႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉပၢႆးမၢၵ်ႈမီးၼႆႉ တူၵ်းႁႅင်းၼႃႇလႃႈလႄႈ ဢၼ်ပဵၼ်ၵူၼ်းမိူင်းၼႂ်းမိူင်းထႆးၵေႃႈ ဢွၼ်ၵၼ်မီးလွင်ႈၶီႈၵေႉႁႄႉတႃမႃးတင်းၼမ်တႄႉတႄႉဝႃႈ။ ယွၼ်ႉၼၼ်လႄႈ ႁႂ်ႈၵူၼ်းမိူင်းတႆးႁဝ်းလႄႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈ မေႃယူႇၸွမ်းငဝ်းလၢႆးမၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၢႆႇတၢင်းၸဝ်ႈၼႃႈတီႈပုၼ်ႈၽွၼ်းၶဝ် ဢမ်ႇဝႃႈတမ်းရူတ်ႇ ตม. လႄႈ ၽၢႆႇဢုပ်ႉပိူင်ႇ ၸိူဝ်းၼႆႉ တေႁူမ်ႈမိုဝ်းၵၼ်ၵူႈၽၢႆႇ ယဝ်ႉၵေႃႈ ပႃးတင်းၽၢႆႇၵူၼ်းမိူင်းၶႃႈၼေႃႈ။ ၶဝ်ႁူမ်ႈမိုဝ်းၵၼ်ၵူႈၽၢႆႇ တွၼ်ႈတႃႇတေၵႂၢတ်ႇလၢင်ႉ ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၽိတ်းပၵ်းပိူင်ၶႃႈၼေႃႈ။ ပေႃးဢမ်ႇၽိတ်းပၵ်းပိူင်ၼႆၵေႃႈ တေပဵၼ်သင်ၵေႃႈ ၵၢၼ်ဝႃႈၽိတ်းပၵ်းပိူင်ၼၼ်ႉ ဢမ်ႇၸႂ်ႈဝႃႈ တေလႆႈၵႂႃႇလၵ်ႉၵႂႃႇၶႃႈၵႂႃႇၸူၼ်ပိူၼ်ႈႁႃႉၼႆၵေႃႈ ဢမ်ႇၸႂ်ႈၶႃႈၼႃႇ။ ၵၢၼ်ၽိတ်းပၵ်းပိူင်ၼၼ်ႉ မၼ်းၸင်ႇဝႃႈ ၼႂ်းမိူင်းထႆးၶဝ် ၶဝ်မီးပၵ်းပိူင်ဝႆႉဝႃႈ ၼႃႈၵၢၼ်ဢၼ်လႂ် တီႈႁႅင်းၵၢၼ်ယၢၼ်မိူင်း တၢင်ႇမိူင်းဢမ်ႇႁဵတ်းလႆႈၼႆ ၶဝ်တေမီးဝႆႉ ၶဝ်ဝႃႈ อาชีพสงวน ၼႆၶႃႈၼေႃႈ။ ၼႃႈၵၢၼ်မိူၼ်ၸိူင်ႉၼင်ႇ ပိုတ်ႇလၢၼ်ႉၶၢႆသႅင်ၼႆ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းဢၼ်ၵႂႃႇႁဵတ်းၽၢတ်ႉသပွတ်ႉၼေႃႈ မိူၼ်ၸိူင်ႉဝႃႈ ၵႂႃႇတင်ႈၵုမ်ႇပၼီႇၼႆ ၸိူင်ႉၼႆၶႃႈၼေႃႈ။ ၵႂႃႇတင်ႈၵုမ်ႇပၼီႇ ယဝ်ႉၵေႃႈ မီးၵူၼ်းထႆးႁဵတ်းၸွမ်းယူႇ။ ၵူၺ်းၵႃႈ ၵူၼ်းၵေႃႉဢၼ်ၵႂႃႇၼင်ႈၼႃႈၶွမ်ႇပိဝ်ႇတႃႇသေ လႆႈႁဵတ်းၵၢၼ်ၽူႈၸွႆႈၵၢၼ်ၸိူင်ႉၼၼ်ၼႆ ပေႃးဝႃႈဝႂ်ၶဝ် ဢၼ်ၶဝ်ႁဵတ်းၼၼ်ႉ ဢမ်ႇမီးဝႂ်ႁဵတ်းၵၢၼ် ဝႂ်ႁဵတ်းၵၢၼ်ၶဝ်ၼၼ်ႉ မၼ်းဢမ်ႇၸႂ်ႈတွၼ်ႈတႃႇတေမႃးႁဵတ်းဝတ်းဝႂ်ပၼ်ပိူၼ်ႈ။ မၼ်းပဵၼ်တွၼ်ႈတႃႇ မၢင်ၵေႃႉၵေႃႈ တေပဵၼ်တွၼ်ႈတႃႇမႃးႁဵတ်းၵေႃႇသၢင်ႈၼႆ ပိုတ်ႇလၢၼ်ႉပိုတ်ႇသႅင်ၼႆ ႁပ်ႉၸႂ်ႉၼႂ်းၵၢၼ်ၼႂ်းႁိူၼ်းၼႂ်းယေးၼႆ မၢင်ၵေႃႉၵေႃႈ တေပဵၼ်ၸိူင်ႉၼၼ်သေ ၵႂႃႇႁပ်ႉၼမ် ႁပ်ႉႁဵတ်း ၵႂႃႇႁပ်ႉႁဵတ်းသၢင်ႈၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈဝႃႈ ၸဝ်ႈၼႃႈတီႈထႆးၶဝ်ၼႆႉ ဢဝ်တႄႉဢဝ်ဝႃႈတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၶျူၼ်းပူႇရီႇၼႆႉၵေႃႈ ဢွၵ်ႇၵႂႃႇႁဵတ်းၵၢၼ်တၢင်းဢိတ်ႇသရေးၼႆႉ ႁဵတ်းၵၢၼ်တၢင်းထႆႇဝၢၼ်ႇၼႆႉ မိူင်းၶႄႇၼႆႉၼႃႇ ၶဝ်တႄႉ ၶဝ်မီးသဵၼ်ႈတၢင်းလိူၵ်ႈလၢႆတၢင်းယူႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၶဝ်မီးလူင်ပွင်ၸိုင်ႈ တူၺ်းထိုင်ၶဝ်ဝႆႉယူႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ႁႅင်းၵၢၼ်ယၢၼ်မိူင်းၶႃႈ ဢၼ်ၶဝ်ႈမႃးၸိူဝ်းၼႆႉၼႆႉ မၼ်းၵေႃႈတေထူပ်းတၢင်းယၢပ်ႇၵၼ်ၵႂႃႇ တင်းၼမ်ၼၼ်ႉၶႃႈၼေႃႈ။ မၢင်ၵေႃႉၼႆႉမႃးၵေႃႈ မႃးၺႃးပိူၼ်ႈၺွပ်းဢေႃႈ ငိုၼ်းၵေႃႈဢမ်ႇမီး သူင်ႇပွၵ်ႈမိူဝ်းၵႂႃႇၼႃႇ။ ၵမ်းၼႆႉ ပေႃးသူင်ႇပွၵ်ႈမိူဝ်းၵႂႃႇ ပေႃးဢမ်ႇမီးပီႈၼွင်ႉထုၵ်ႇပၼ်ငိုၼ်းဝႃႈၼႆၸိုင် ပိူၼ်ႈသူင်ႇဢွၵ်ႇၶွၵ်ႈၵမ်းလဵဝ်ၼႃႇ။ တႄႉတႄႉမၼ်းတႄႉ ပေႃးပိူၼ်ႈသူင်ႇဢွၵ်ႇၶွၵ်ႈၵဵင်းမႆႇယဝ်ႉၼႆ ပိူၼ်ႈလူဝ်ႇမိူဝ်းပွႆႇႁႂ်ႈ ตม. တီႈလႅၼ်လိၼ်ၼၼ်ႉ သူင်ႇဢွၵ်ႇယဝ်ႉ။ ၵူၺ်းၵႃႈ ตม. ယူႇၸမ်လႅၼ်လိၼ်ၼႆႉသမ်ႉ ၶဝ်ဢမ်ႇသူင်ႇဢွၵ်ႇၵမ်းသိုဝ်ႈ ตำรวจ ตม. ၼႆႉၶႃႈၼႃႇ ၶဝ်ဢမ်ႇသူင်ႇဢွၵ်ႇၵမ်းသိုဝ်ႈ။ ၶဝ်ဝႃႈႁိုဝ်လႃႇၼႆ ပေႃးသူမီးငိုၼ်း ဢဝ်ငိုၼ်းသူမႃး ႁဝ်းၸင်ႇတေသူင်ႇပၼ်။ တႄႉတႄႉမၼ်းတႄႉ မၼ်းလူဝ်ႇဢဝ်ဢွၵ်ႇဢႃႈ ဢဝ်ဢွၵ်ႇ ၸႂ်ႈမႃး။ ပေႃးဝႃႈႁဝ်းမီးငိုၼ်းၼႆ ႁဝ်းပရၵၼ်ႇ ႁဝ်းဢဝ်ငိုၼ်းၸၢႆႇ ယဝ်ႉၵေႃႈ ၶဝ်ၵေႃႈတေသူင်ႇဢွၵ်ႇၵႂႃႇ။ ပေႃးသူင်ႇဢွၵ်ႇၵႂႃႇၼႆ ၼၼ်ႉတႄႉ ႁဝ်းႁႃသဵၼ်ႈတၢင်းၶွင်ႁဝ်း ဝႃႈတေၶဝ်ႈမႃးတေမိူဝ်း ဢၼ်ၼၼ်ႉတႄႉၵေႃႈ ယူႇတီႈႁဝ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ မၼ်းပဵၼ်လၢႆးသဵင်ႈငိုၼ်းလၢႆလၢႆၼေႃႈ။ ဢၼ်ၼၼ်ႉ ပေႃးတူဝ်ၶႃႈဢမ်ႇထူပ်းမႃး ၶႃႈၵေႃႈဢမ်ႇႁူႉၼေႃႈ လွင်ႈၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ဢၼ်ၸိူင်ႉၼႆ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်း ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းယၢပ်ႇၼေႃႈ မၼ်းယၢပ်ႇလွင်ႈယူႇလွင်ႈၵိၼ်လွင်ႈသၢင်ႈ။ မၼ်းၸင်ႇႁဝ်းတေၵႂႃႇလိူၵ်ႈယူႇတၢင်ႇမိူင်းၼႆ ၼႆၵေႃႈ ပႆႇမိူင်းထႆးႁဝ်း ပေႃးၸၢင်ႈၵႂႃႇၼႆ ၵႂႃႇၸူးမိူင်းၶႄႇၵေႃႈ ၶႄႇၵေႃႈ ၺွပ်းသူင်ႇၺွပ်းပွၵ်ႈမိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဢၼ်လီတီႈသုတ်းတႄႉ ႁဝ်းယူႇၼႂ်းမိူင်းတႆး ၵေႃႈယူႇၼႂ်းမိူင်းတႆးႁဝ်းၼႆႉသမ်ႉ သိုၵ်းတႆးႁဝ်း လႄႈ သိုၵ်းၸၢဝ်းၶိူဝ်းလၢႆလၢႆၶိူဝ်း ၵေႃႈသမ်ႉၵဵပ်းၶွၼ်ႇ လိူဝ်လူၼ်ႉပူၼ်ႉလိူဝ်ၼႃႇ ဢမ်ႇႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ယူႇသႃႇၵိၼ်လူမ်ၸႂ်လႆႈ။ ဢၼ်ၼၼ်ႉၵေႃႈ တၢင်းၼိုင်ႈ တီႈႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ၶႂ်ႈပၢႆႈၼေႃႈ။ မိူဝ်ႈလဵဝ်ၼႆႉ တပ်ႉသိုၵ်းတႆးၵူႈၽၢႆႇၶႃႈၼေႃႈ ဢမ်ႇဝႃႈတေပဵၼ် RCSS SSPP ၵေႃႈမီးပေႃႇလသီႇဢွၵ်ႇမႃးဝႃႈ ၽႂ်တေႃႉတၢင်ႇၵူၼ်းၶဝ်ႈမိူင်းထႆး ဢဝ်တၢင်းၽိတ်း။ ၵမ်းၼႆႉ ၵူၼ်းဢၼ်ပိူၼ်ႈတေႃႉတၢင်ႇၵူၼ်းၶဝ်ႈမိူင်းထႆးၵေႃႈ ပိူၼ်ႈတေႁႃတၢင်းဝႄႈမၼ်း။ ပေႃးပိူၼ်ႈႁႃတၢင်းဝႄႈၵေႃႈ တေၸႂ်ႉၶၢဝ်းယၢမ်းၼမ် တေလႆႈၸႂ်ႉငိုၼ်းၼမ် ၶဝ်ၵေႃႈတေၵဵပ်းၵႃႈမၼ်းသုင်မႃး။ တႄႇဝႃႈၸိူင်ႉၼႆၵေႃႈ မၼ်းၵေႃႈၵိူတ်ႇၶိုၼ်ႈၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ လၢႆၽၢႆႇၼႆႉ ဢွၼ်ၵၼ်တဵၵ်းၵူၼ်းမိူင်းၶႃႈၼႃႇ။ ၼႂ်းမိူင်းၸိူင်ႉၼင်ႇ ၼႂ်းမိူင်းထႆးၼႆႉၵေႃႈ ဢွၼ်ၵၼ်တဵၵ်း ဢၼ်ၸဝ်ႈမီးဢႃႇၼႃႇၶဝ် ဢွၼ်ၵၼ်တဵၵ်းၵူၼ်းမိူင်းၼႃႇ။ ၵမ်းၼႆႉ ၼႂ်းမိူင်းတႆးၵေႃႈ ၸုမ်းယိပ်းၵွင်ႈၵၢင်ႇသမ်ႉ ဢွၼ်ၵၼ်တဵၵ်းၵူၼ်းမိူင်း ပႃးတင်းသိုၵ်းမၢၼ်ႈလႄႈ သိုၵ်းၸၢဝ်းၶိူဝ်း ၸိူင်ႉၼႆၵေႃႈ ဢွၼ်ၵၼ်တဵၵ်းၵူၼ်းမိူင်းႁဝ်းၼႆႉ ၵူၼ်းမိူင်းႁဝ်း ၶဝ်လႆႈၶဝ်ဝူၼ်ႉဝႃႈ ႁဝ်းတင်းတုၵ်ႉၶ ႁဝ်းတုၵ်ႉၶလိူဝ်သူမႃးႁဝ်းဝႃႈ ႁဝ်းယိပ်းၵွင်ႈယိပ်းၵၢင်ႇ ဢၢႆႈယူႇၸွမ်းၸိုဝ်ႈၶွႆႈပၢႆႈလွႆမႃး ပီယၢဝ်းၶဝ်ႈႁိုင်ဝႃႈ ပွင်ႇသင်လႄႈ တီႈသူပဵၼ်ၵူၼ်းမိူင်းပဵၼ်ၼႆႉ ၶဝ်ၵေႃႈတေဢဝ်တူဝ်လွင်ႈတုၵ်ႉၶၶဝ်ၼၼ်ႉ မႃးတႅၵ်ႇပၼ်ၵူၼ်းမိူင်းႁဝ်း ႁႂ်ႈၵူၼ်းမိူင်းၼႆႉ ယူႇမိူင်းႁဝ်းၼႆႉၵေႃႈ လႆႈၵိၼ်ၼမ်ႉဢိုပ်းၼႃႇ။ ၵူၺ်းၵႃႈ ၶဝ်လိုမ်းဝူၼ်ႉဝႃႈ ၵူၼ်းမိူင်းႁဝ်းၼႆႉ မၼ်းမီးသုၼ်ႇလႆႈပၼ်သင်လၢႆလၢႆလႃႇၼႆ ၼိုင်ႈ သင်ႇၶႃႇရႁၢၼ်း ဢၼ်ၼႆႉ ၵူၼ်းမိူင်းဢမ်ႇလွတ်ႈလႆႈ တိုၼ်းတေလႆႈလဵင်ႉ တိုၼ်းတေလႆႈလူႇ။ သွင် ၼၢႆးၶၢဝ် ဢၼ်ၼႆႉၵေႃႈ ပေႃးၵူၼ်းမိူင်းဢမ်ႇလဵင်ႉ ဢိုပ်းသွမ်းမိူၼ်ၵၼ်ၶႃႈ။ ဢၼ်ၼႆႉ တေမႃးလုၵ်ႉတီႈလႂ်မႃး လုၵ်ႉတီႈၵူၼ်းမိူင်းမႃးထႅင်ႈ ၶၢၼ်းၵၼ်ၼေႃႈ ၼိုင်ႈႁိူၼ်း ၼိုင်ႈၼႂ်ၼႆႉ 1 ဝၼ်းၼႃႇၼေႃႈ တေၵၼ်ၼမ် 1 ဝၼ်းၼႃႇ။ တေဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈလွတ်ႈသေ ၽေးၶဝ်ႈၼမ်ႉယဵပ်ႇႁွႆ ၽေးႁူၺ်ႈလွႆသတ်းပႃႇ ၽေးလူတ်ႉၽႃႇၵႃးၶွမ်ႈ ၽေးၽုၵ်ႇသွမ်ႈတၢႆသူင်ႇ ၽေးၶၼ်လူင်ၶၢႆယၢပ်ႇ ၽေးႁၢပ်ႇၵႃႉၵၢၼ်ႁၵ်း ၽေးလႅၼ်လၵ်းၵူတ်ႉမၢပ်ႇ ၽေးသၢႆယၢပ်ႇၼၢၼ်းတႅၼ်း ၽေးတွင်ႉၵႅၼ်ႇသႆႈပွတ်ႇ ၽေးလပ်ႉမွတ်ႇၶၢႆတိုမ် ၽေးငူးလိူမ်ပႃႇဢေႃႈ ၽေးတမ်ႇယေႃႈၼၢၼ်းမီး ၽေးၵျူဝ်ႇၸီးၵျူဝ်ႇထၢပ်ႈ ႁႂ်ႈၽၢတ်ႇလပ်ႉတူဝ်ၸႂ် ယၢမ်းၼႆႉၸႃႉ တေၵႂႃႇလပ်ႉလႃႇၽႃႉၼမ်ၵိုၼ်း ႁႃငိုၼ်းႁႂ်ႈလႆႈၼမ် ႁႃၶမ်းႁႂ်ႈလႆႈယႂ်ႇ ပိူၼ်ႈၽႂ်မုင်ႈၸူမ်းလိူဝ် ၶၢႆၵိူဝ်လႆႈတိုဝ်းၶမ်း ၶၢႆႁမ်ႉလႆႈတိုဝ်းသႅင် ၶၢႆတႅင်လႆႈတိုဝ်းပေႇ တေသႅင်ႇႁႂ်ႈၵူၼ်းၼမ် ပိူၼ်ႈၸူမ်းယမ်လုပ်ႇတွၼ်ႈ ႁၵ်ႉၼင်ႇၵွၼ်ႈၶမ်းလႅင် ပႅင်းၼင်ႇသႅင်ၼီႇလႃႇ ဢုၵ်ႉၸႃႇယိုၼ်ႈထိုင်မိုဝ်း ၵူၼ်းမိုတ်ႈၵိုဝ်းၸွတ်ႇၸိုင်ႈ ၽွမ်ႉလုပ်ႇယိုင်ႈဢႃးၵူဝ်း မၢၵ်ႈမီးတူဝ်လိူဝ်ၵဝ်ႇ ၽႂ်မဝ်ႇတုမိူၼ်ငၢႆး ၵၢၼ်ၵူႈပၢႆးဢွင်ႇတူဝ်ႈ ႁၢၼ်ႉတေႃႇၸူဝ်ႈပၢၼ်ၵူၼ်း သွင်ႇသိူဝ်လူၼ်ၵူႈၸၢတ်ႈ ပေႃးႁႂ်ႈမိူၼ်ၼင်ႇ သၢႆၶေႃႈၵႂၢမ်းႁၢင်ႈႁဝ်းၸဝ်ႈၸၢင်းပၢၵ်ႇၶၼ်လၢတ်ႈ ၵူၺ်းၵႃႈ သင်ဝႃႈမီးယဝ်ႉ ပေႁႂ်ႈလိုမ်းၽြႃးတြႃးလႄႈသင်ႇၶႃႇ ပၼ်ႇၸဢၼၼ်ႇတႃႇ တူၼ်ၸဝ်ႈတင်းႁႃႈ တႃႇၼ သီႇလ ၽႃႇဝၼႃႇ မႅတ်ႉတႃႇ ၵႅၼ်ႇၵိုမ်း လိုမ်းၸႂ်ပႂ်ႉပႃးတြႃး ယႃႇယၢၼ်ၽႃႈလူၺ်ႈတႃႉ မုၼ်ၼူၺ်ႇမုၼ်ၼေႃႈ။